လၢမ်းဢဝ်။ မိူဝ်ႈလဵဝ်ၼႆႉ ႁဝ်းတူၺ်းပိူင်ယူႇပိူင်ၵိၼ်ႁဝ်း မိူဝ်ႈလဵဝ်ႁေလႄႈ ႁဝ်းၶိုၼ်းလၢမ်းတူၺ်းၸၢတ်ႈၵွၼ်ႇ ႁဝ်းႁူႉလႆႈ ဢေႃႈ ၸၢတ်ႈၵွၼ်ႇၵဝ်ပႃးမႃးၼမ်ဝႆႉၼႆ ႁဝ်းႁူႉလႆႈၸိူင်ႉၼႆၼႆဝႃႈၼႃႇ။ ၵမ်းၼႆႉ ၸၢတ်ႈၼႆႉ ႁဝ်းၶိုၼ်းႁဵတ်းထႅင်ႈ သၢင်ႈထႅင်ႈ ၸွင်ႇၸႂ်ႈ။ ႁဝ်းလႆႈမႃးႁဵတ်းမႃးသၢင်ႈ မႃးဢၢင်ႈမႃးပွင်ထႅင်ႈၼႃႇ။ ဢၼ်ၼႆႉ ပေႃးႁဝ်းတူၺ်းဢဝ် ႁဝ်းႁဵတ်း ႁဝ်းသၢင်ႈ ႁဝ်းပွင် မိူဝ်ႈလဵဝ်ၼႆႉ ပေႃးၼႆ လၢမ်းလႆႈထႅင်ႈၸၢတ်ႈတၢင်းၼႃႈ။ မိူဝ်ႈလဵဝ်ၼႆႉ ႁဝ်းၵျၢပ်ႈႁဵတ်းသင် ႁၢင်ႈႁႅၼ်းၶူဝ်းႁဝ်းၼႃႇ ၼႆႉၼႃႇ။ ဢေႃႈ ၵဝ်ၼႆႉပဵၼ်ၵူၼ်းဢွၵ်ႇတၢင်းဢေႈ၊ ပေႃးတၢႆၼႆ တေလႆႈၵႂႃႇထႅင်ႈၸၢတ်ႈတၢင်းၼႃႈ ၼေႃႈ။ ပေႃးၵႂႃႇထိုင်ၸၢတ်ႈၼႃႈမႃး ပေႃးၼႆ ၼင်ႇႁိုဝ်တေဢမ်ႇလႆႈယွၼ်းၵိၼ် ၼေႃႈ၊ ပေႃးၵဝ်လိုမ်းဢမ်ႇပဵၼ် ႁၢင်ႈႁႅၼ်းထႅင်ႈ ဢွၼ်ၵၼ်လူႇထႅင်ႈ တၢၼ်းထႅင်ႈ ထၢပ်ႈထႅင်ႈ ထႅမ်ထႅင်ႈ ႁႂ်ႈပဵၼ်ပုၵ်ႉပဵၼ်ဝႃႈၼႆၼႃႇ ပႃးထႅင်ႈၼႆႁႃႉ။ ပေႃးႁဵတ်းၸိူင်ႉၼႆ ပေႃးၼႆ ၸၢတ်ႈတၢင်းၼႃႈၼႆႉ ႁဝ်းဢမ်ႇလၢမ်းလႆႈႁႃႉ။ လၢမ်းလႆႈၶႃႈ။ ႁဝ်းတူၺ်းဢဝ်လွင်ႈယူႇလွင်ႈၵိၼ် လွင်ႈႁဵတ်းလွင်ႈသၢင်ႈႁဝ်း မိူဝ်ႈလဵဝ်ၼႆႉႁေလႄႈ လၢမ်းလႆႈထႅင်ႈၸၢတ်ႈတၢင်းၼႃႈ။ ပေႃးၵဝ်ႁၢင်ႈႁႅၼ်းဝႆႉၼမ်တၢၼ်ႇၼႆႉ ပေႃးၼႆ ၸၢတ်ႈၼႃႈၸၢတ်ႈတေမႃးၵေႃႈ ၵဝ်တေလႆႈယူႇဢသၢင်ႈသုင် ႁဝ်းႁူႉလႆႈဝႃႈၼႃႇ။ ႁၢင်ႈၸိူဝ်ႉဝႃႈ ၸၢတ်ႈၼႆႉ ဢမ်ႇၶိုင်ဢမ်ႇသၢင်ႈ ဢမ်ႇႁၢင်ႈဢမ်ႇပွင်ႁၢင်ႈ ပေႃးၼႆတႄႉ ၼၼ်ႉတႄႉ လူဝ်ႇလႆႈယွၼ်းၵိၼ်ၵူၺ်းဝႃႈ ဢေႃႈ ၸႂ်ႈ။ ၸႂ်ႈၶႃႈ။ လႆႈယွၼ်းၵိၼ်ၵူၺ်း ဢလၢင်းၵဝ်ႇႁႅင်ႈၵႂႃႇႁႅဝ်ႈ။ ဢၼ်ႁဝ်းပႃးမႃးတၢင်းလင် မီးၼမ်ၼႃႇ။ ၸၢတ်ႈၼႆႉ ႁဝ်းဢမ်ႇထၢပ်ႈ ဢမ်ႇထႅမ်ထႅင်ႈ ဢမ်ႇၸု ဢမ်ႇႁွမ်ထႅင်ႈ ဢမ်ႇႁၢင်ႈႁႅၼ်းထႅင်ႈ ဝႃႈၼႆ ပေႃးၵႂႃႇတၢင်းၼႃႈတႄႉ မူတ်းယဝ်ႉ။ တူၺ်းမၢၵ်ႇၽူင်းႁဝ်းလူး၊ မၢၵ်ႇၽူင်းႁဝ်းၼၼ်ႉ ႁဝ်းၸႂ်ႉတင်းဝၼ်း ဢမ်ႇၸႂ်ႈႁႃႉ မိူဝ်ႈၼႆႉ။ ၸႂ်ႈၶႃႈ။ ႁမ်ႉၶိုၼ်းထႅမ်ႁႅဝ်ႈလႄႈ မိူဝ်ႈၽုၵ်ႈမႃး ပေႃးၼႆ တေၸႂ်ႉလႆႈဝႃႈ။ ဢမ်ႇၸႂ်ႉလႆႈ။ တႄႉ ဢမ်ႇတၼ်းထိုင်မိူဝ်ႈၽုၵ်ႈၵွၼ်ႇၼေႃႈ။ ဢေႃႈ ၼႆႉၼႃႇ မိူၼ်ၼၼ်ၼေႃႈ။ ပေႃးဝႃႈ ၸၢတ်ႈပၢၼ်ႁဝ်းၼႆႉၵေႃႈ မၼ်းမိူၼ်ၸိူင်ႉၼင်ႇ မၢၵ်ႇထၢၼ်ႇၽူင်းႁဝ်းၼၼ်ႉၼႃႇ ၸႂ်ႉတႃႇသေႇလူး ၼႆႁႃႉ။ ပေႃးၸႂ်ႉပေႃးၼႆ ယႃႇပေလိုမ်းထႅမ် ယႃႇပေလိုမ်းသွင်ႇ။ ပေႃးႁဝ်းလိုမ်းသွင်ႇ လိုမ်းထႅမ်ႁႅင်းမၼ်းပေႃးၼႆ ၵမ်းမူတ်းႁႅဝ်ႈ။ ပေႃးမူတ်းပေႃးၼႆ ဢမ်ႇၸႂ်ႉလႆႈႁႃႉ။ ၸွင်ႇၸႂ်ႉလႆႈ။ ဢမ်ႇၸႂ်ႉလႆႈ။ သိုပ်ႇၽူင်းၵေႃႈဢမ်ႇလႆႈ၊ ပေႃးထၢတ်ႈပုင်ႇၵေႃႈဢမ်ႇလႆႈ၊ ပေႃးဝီႇတီႇဢူဝ်ႇၵေႃႈဢမ်ႇလႆႈ၊ ထွမ်ႇၵႂၢမ်းၵေႃႈဢမ်ႇလႆႈ၊ တူၺ်းဝီႇတီႇဢူဝ်ႇၵေႃႈဢမ်ႇလႆႈ၊ တူၺ်းၽဵတ်ႉၵေႃႈဢမ်ႇလႆႈ၊ ဢမ်ႇလႆႈႁၢင်ႈဢီႈမဵဝ်းဢႃႈ။ ပေႃးမၢၵ်ႇထၢၼ်ႇသဵင်ႈၼႆ ၸွင်ႇတူင်ႉႁၢင်ႈဢႃႈ။ ဢမ်ႇတူင်ႉဢႃႈၶႃႈ။ ဢမ်ႇလႆႈဢမ်ႇၼႃႇ။ ဢမ်ႇလႆႈ။ မိူၼ်ၼၼ်ၼႃႇ။ ပေႃးဝႃႈ ၸၢတ်ႈပၢၼ်ႁဝ်းၼႆႉၵေႃႈ မိူၼ်မၢၵ်ႇထၢၼ်ႇၽူင်းၼၼ်ႉလီလီဢႃႈ။ ပေႃးဝႃႈ မၢၵ်ႇထၢၼ်ႇၽူင်းႁဝ်းၼႆႉ တဵမ်မႃး ပေႃးၼႆ ၸႂ်ႉႁၢင်ႈၵေႃႈဢမ်ႇလႆႈၵေႃႈမႆႈ၊ ၶႂ်ႈထွမ်ႇၵႂၢမ်းၵေႃႈလႆႈ၊ ၶႂ်ႈတီႉသဵင်ၵေႃႈလႆႈ ၼေႃႈ၊ ၶႂ်ႈပေႃႉထၢတ်ႈပုင်ႇၵေႃႈလႆႈ၊ ပေႃႉဝီႇတီႇဢူဝ်ႇၵေႃႈလႆႈ၊ ၸွင်ႇၸႂ်ႈ။ ၸႂ်ႈၶႃႈ။ ၽူင်းမႃး ၶႂ်ႈသိုပ်ႇၽူင်းၵေႃႈလႆႈ၊ လႆႈၵူႈမဵဝ်းၵေႃႈမႅၼ်ႈ၊ ၸႂ်ႉဢိၼ်ႇထႃႇၼႅတ်ႉၵေႃႈလႆႈ။ ပေႃးမၢၵ်ႇထၢၼ်ႇတဵမ်ပေႃးၼႆ ၸႂ်ႉလႄႈၵေႃႈ ဢသိၼ်ပျေႇၵူႈမဵဝ်း။ ပေႃးဝႃႈ မၢၵ်ႇထၢၼ်ႇၼႆႉ ႁႅင်းဢေႇပေႃးၼႆတႄႉ ယႃႇၸႂ်ႉၵမ်းမွတ်ႇႁဵဝ်ႈၼႃႇ၊ ၵမ်းသဵင်ႁွင်ႉ ပိၵ်ႉၺွၵ်ႉ ပိၵ်ႉၺွၵ်ႉ ပၼ်သတိမႃး ၸွင်ႇၸႂ်ႈ။ ၸႂ်ႈ။ ၸွင်ႇယၢမ်ႈပဵၼ်ႁႃႉ ၸိူင်ႉၼၼ်။ ယၢမ်ႈပဵၼ်ၶႃႈ။ ယၢမ်ႈၺႃးႁႃႉ။ ယၢမ်ႈၺႃးၶႃႈ။ ၵူၼ်းႁဝ်းၼႆႉၼႃႇ ၵုသူဝ်ႇႁဝ်းၼႆႉၵေႃႈ ႁဝ်းၸႂ်ႉတင်းဝၼ်းတင်းဝၼ်း ဢမ်ႇၸႂ်ႈႁႃႉၼႆ။ ဢေႃႈၶႃႈ။ ႁဝ်းၸႂ်ႉတႃႇသေႇၼႃႇ။ ဢၼ်ၸွင်ႇဝႃႈ ၸဝ်ႈသြႃႇတေႃႇမိူင်းၼေႃႈဝႃႈ ၵူဝ်ဢလၢင်းၵဝ်ႇႁဝ်းႁႅင်ႈဢေႃႈ။ ႁဝ်းပႃးမႃးဢလၢင်းၼႆႉ မႃးၼမ်ဢေႃႈ။ ပႃးမႃးၼမ် ႁဵတ်းႁႂ်ႈၵေႃႈ ဢမ်ႇႁဵတ်း ဢမ်ႇထၢပ်ႈ ဢမ်ႇထႅမ်ထႅင်ႈ ႁႂ်ႈၼင်ႈႁႂ်ႈၵိၼ်ယူႇတိၵ်းတိၵ်း ပေႃးၼႆ မဝ်မူတ်းလူး။ ဢမ်ႇမူတ်းလႄႈႁႃႉ။ မူတ်းလႄႈၶႃႈ။ မူတ်းဢေႃႈ မူတ်းဢေႃႈၼႃႇ။ ဢေႃႈ။ ယွၼ်ႉပိူဝ်ႈၼၼ်လႄႈ ဢၼ်ပဵၼ်ၸဝ်ႈတႃႇၼႁဝ်းၶဝ် မိူဝ်ႈၼႆႉ ၵူဝ်မၼ်းမူတ်းၼၼ်ႉလႄႈ ၶိုၼ်းသဵပ်ႇထႅင်ႈ သွင်ႇပႃႇဝႃႇမၼ်းထႅင်ႈ ဢၼ်ၼႆႉၼႃႇ ထၢပ်ႈၵုသူဝ်ႇႁဝ်းထႅင်ႈ ဢၼ်ၼႆႉၼႃႇ လူဝ်ႇႁဵတ်းၸိူင်ႉၼႆ။ ပေႃးမေႃတူၺ်းပေႃးၼႆ ဢၼ်ၼႆႉ ႁၼ်လႆႈဢေႃႈ ၼေႃႈ။ ပေႃးႁဝ်းတူၺ်းပိူင်ယူႇပိူင်ၵိၼ်ႁဝ်း မိူဝ်ႈလဵဝ်ၼႆႉ ပေႃးၼႆ ႁဝ်းလၢမ်းလႆႈတၢင်းလင် ၸၢတ်ႈၵွၼ်ႇႁဝ်းၼၼ်ႉ ႁဝ်းပႃးမႃးၼမ် ဢၼ်ဝႃႈၼႆ ႁူႉလႆႈ ၼႆႁႃႉၼႃႇ။ ၸႂ်ႈ။ ပိူင်ယူႇပိူင်ၵိၼ်ႁဝ်းၼႆႉ ဢူဝ်ႈ ႁဝ်းပေႃးလိူဝ်ၵိၼ်လိူဝ်ၸၢႆႇ ႁဝ်းပေႃးလႆႈလူႇ ဢၢၼ်ႇႁူဝ်သႅၼ် ပေႃးဢၢၼ်ႇႁူဝ်ပၢၵ်ႇႁူဝ်ႁဵင်ၼႆ ဢၼ်ၼႆႉၼႃႇ ပေႃးပဵၼ်ၸိူင်ႉၼႆ ပေႃးၼႆ ဢေႃႈ ၵဝ်ပႃးမႃးတၢင်းၼင်ႇၼႆ ပႃးမႃးၼမ်ဢေႃႈ ၼႆ ႁူႉလႆႈဢႃႈ။ ႁူႉလႆႈ။ ႁူႉလႆႈဢေႃႈၼေႃႈ။ ဢေႃႈၶႃႈ။ လၢမ်းလႆႈ။ ၵူၺ်းၼႃႇ မၢၵ်ႇတႃတႄႉ ဢမ်ႇႁၼ်လႆႈ။ ဢဝ်ၺၢၼ်ႇႁေလၢမ်းဢဝ်ဢေႃႈ။ ပေႃးပဵၼ်ရႁၢၼ်းတႃႇၶဝ်သင် ဢၼ်ပိူၼ်ႈမီးၺၢၼ်ႇတႄႉ ႁၼ်လႆႈဢေႃႈ။ ႁဝ်းပုထုဇၼ်ႇၼႆႉ ႁမ်ႉမီးၺၢၼ်ႇၸိူင်ႉၼၼ် ႁမ်ႉလၢမ်းဢဝ်ဢေႃႈ။ ၸွင်ႇၸႂ်ႈ။ ၸႂ်ႈၶႃႈ။ လၢမ်းဢဝ်ၼေႃႈ။ ၸၢတ်ႈၵွၼ်ႇႁဝ်းပႃးမႃးၼမ် ပႃးမႃးၼမ်ၼႆ တူၺ်းဢဝ်ပိူင်ယူႇပိူင်ၵိၼ်ႁဝ်း မိူဝ်ႈလဵဝ် ႁဝ်းလၢမ်းလႆႈ ၸၢတ်ႈၵွၼ်ႇႁဝ်းတၢင်းလင် ၼေႃႈ။ ပိတ်ႉၸုပၼ်ႇ ပိတ်ႉၸုပၼ်ႇၸၢတ်ႈၼႆႉတႄႉၵေႃႈ သုတိပေႃးႁၼ်တႃႇတႃၼႃႇ ႁဝ်းမၢၵ်ႈမီးၵႃႈႁိုဝ် ႁဝ်းပဵၼ်ၵႃႈႁိုဝ် ဢၼ်ႁူႉလႆႈၼၼ်ႉၼႃႇၼေႃႈ။ ပိူင်ယူႇပိူင်ၵိၼ်ႁဝ်း မီးၸိူင်ႉႁိုဝ်ၼႆ ႁဝ်းႁၼ်လႆႈ။ ၵူၺ်းၼႃႇ ပေႃးၶႂ်ႈႁူႉၸၢတ်ႈၼႃႈပေႃးၼႆ ဢၼ်ႁဝ်းႁဵတ်းႁဝ်းသၢင်ႈ ပေႃးဝႃႈၸၢတ်ႈၼႆႉ ဢမ်ႇမီးၵႃႈႁိုဝ်လႃႇ ၶိုၼ်းၶႃႈလႆႈၵဵတ်ႉတူၺ်း ဢၼ်ႁဝ်းႁဵတ်းႁဝ်းပွင် ဢၼ်ႁဝ်းလူႇႁဝ်းတၢၼ်း ဢၼ်ႁဝ်းသိုဝ်ႉႁဝ်းၶွင် ဢၼ်ႁဝ်းႁၢင်ႈႁႅၼ်း ပေႃးႁၢင်ႈႁႅၼ်းယႂ်ႇယႂ်ႇလူင်လူင် ႁႅၼ်းႁၢင်ႈႁႅၼ်းၼမ်ၼမ်ပေႃးၼႆၵေႃႈ ဢူဝ်ႈ ၸၢတ်ႈတၢင်းၼႃႈၵေႃႈ ၵဝ်ပႃးၵႂႃႇၼမ်ဢေႃႈ။ ပေႃးႁဝ်းပႃးၵႂႃႇၼမ်ပေႃးၼႆၵေႃႈ ႁူႉၼႃႇၼႃႇ ၵႂႃႇလႆႈသီႇတူဝ်ၼႃႈၼႆၵေႃႈ ပိူၼ်ႈၶိုၼ်ႈၵေႃႈ ႁဝ်းၶိုၼ်ႈလႆႈၵမ်းလဵဝ် ပိူၼ်ႈၵႂႃႇ ႁဝ်းၵႂႃႇလႆႈၵမ်းလဵဝ် ဢမ်ႇထဵင်ဢႃႈၼႃႇ ၼေႃႈ မၼ်းပဵၼ်ၼၼ်ၼႃႇ။ ပဵၼ်ၶႃႈ။ မၼ်းပဵၼ်ၸိူင်ႉၼႆၼေႃႈ ဢသၢင်ႈသုင် ၼႆႉမၼ်းတေပဵၼ်ၵႂႃႇၸိူင်ႉၼႆ။ ဢၼ်ၼႆႉ ၶႂ်ႈပၼ်တၢင်းၶႆႈၸႂ်ၼေႃႈ ၶႂ်ႈပၼ်တၢင်းၶႆႈၸႂ်။ ဢၼ်ၸင်ႇဝႃႈ ၸဝ်ႈသြႃႇတေႃႇမိူင်းၼွင် မၼ်းလၢတ်ႈမႃးၼၼ်ႉ ၼေႃႈ မီးၵုသူဝ်ႇယႂ်ႇ။ ၵမ်းၼႆႉ မၼ်းသမ်ႉဝႃႈႁိုဝ်ၼႆ ၸင်ႇတၵ်းလႆႈလွတ်ႈတၼ်းၼႂ်း ဢရႃႇဢပျၢတ်ႈပႅတ်ႇ ၶႂၢင်တၢင်ႇ သိူၵ်ႈထိူၵ်ႈ ပူပ်ႉႁူပ်ႉ ၵျုင်ႇသႃႇသၼႃႇတေႃႇ ထုၼ်းပေႃႇၼဝမၵ်ႉၶၼ ၸင်ႇလႆႈၺႃးသႂ်ႇၼႂ်းၵႃႈပၢၼ်ထူး ၼႆ လူင်မၼ်းဝႃႈၼႃႇ။ မၼ်းဝႃႈၸိူင်ႉ ဢၼ်မၼ်းဝႃႈၼႆႉ ႁဝ်းၵုသူဝ်ႇယႂ်ႇၼွင်ႉ မၼ်းယႂ်ႇၸိူင်ႉႁိုဝ်လႃႇ ၼႆ မၼ်းဝႃႈဝႆႉၼႃႇ။ ဢေႃႈၶႃႈ။ လွတ်ႈၼႂ်းဢရႃႇပျၢတ်ႈပႅတ်ႇပႃးႁေ မႃးထိုင် ၽဝၸၢတ်ႈပၢၼ်ၼဝမ ၼေႃႈ ၼမ်ႇပၢတ်ႈ 9 ဢႃႈ။ ဢေႃႈၶႃႈ။ ၼိုင်ႈ သွင် သၢမ် သီႇ ႁႃႈ ႁူၵ်း ၸဵတ်း ပႅတ်ႇ ၵဝ်ႈ ၵူၼ်းႁဝ်းၼႆႉ ပူၼ်ႉမႃးၼေႃႈ ၽဝငရၢႆး တိရိတ်ႉသၢၼ်ႇ ပိတ်ႉတႃႇ ဢသူႇရၵႄႇ ဢပႄႇ ႁဝ်းဝႃႈ ဢရႃႇပျၢတ်ႈပႅတ်ႇပႃးၼေႃႈ မီးဢမ်ႇၸႂ်ႈဢႃႈ။ ဢေႃႈၶႃႈ မီးၶႃႈ။ ၼေႃႈ ပူၼ်ႉၶိုၼ်ႈမႃး ပူၼ်ႉၶိုၼ်ႈမႃး ႁႂ်ႈမႃးထိုင် ၼမ်ႇပၢတ်ႈ 9 ၼႆႉ ဢၼ်သုင်ၼႆႉ ၼေႃႈ မႃးထိုင်ၼမ်ႇပၢတ်ႈ 9 ၼမ်ႇပၢတ်ႈ 9 ဢၼ်ဝႃႈၼၼ်ႉ မႃးပဵၼ်ၵူၼ်းလီ ၽီမျၢတ်ႈ ႁူႉၵိၼ် ႁူႉလူႇ ႁူႉၽြႃးတြႃးသင်ႇၶႃႇ ႁူႉႁဵတ်း ႁူႉသၢင်ႈ ႁူႉႁၢင်ႈ ႁူႉပွင်ၵၢၼ်လီ ၵွင်းမူးၵုသူဝ်ႇၼႆႉ ၼေႃႈ ထိုင်မႃးၼမ်ႇပၢတ်ႈ 9 ၵူၼ်းႁဝ်းၼႆႉ ႁႂ်ႈပေႃးပူၼ်ႉၶိုၼ်ႈမႃး ပႅတ်ႇသၢင်ႈ ႁႂ်ႈထိုင်မႃးၼမ်ႇပၢတ်ႈ 9 ဢၼ်ဝႃႈၼႆႉ ဢူဝ်း ပေႃးၵုသူဝ်ႇယႂ်ႇႁႅင်း တေႁိုဝ်ပူၼ်ႉလႆႈ တေပူၼ်ႉလႆႈဝႃႈ ပူၼ်ႉလႆႈၶႃႈ။ မၼ်းငၢႆႈငၢႆႈ ၸဝ်ႈဢိူၺ်း ၼေႃႈ။ ဢေႃႈၶႃႈ။ ႁဝ်းၼႆႉ ဢမ်ႇၸွင်ႇဝႃႈ ၸဝ်ႈသြႃႇတေႃႇမိူင်းၼွင်ၼေႃႈ။ ဢေႃႈၶႃႈ။ ၺႃးၵႃႈပၢၼ်ထူး ထိုင်ၽဝၼမ်ႇပၢတ်ႈ 9 ႁေ ၺႃးၵႃႈပၢၼ်ထူး ထူးၸိူင်ႉႁိုဝ်လႃႇၼႆ ၽြႃးပေႃႇ တူဝ်မၼ်းၸဝ်ႈမီးႁေ တႃႇၵႂႃႇသႃႇသၼႃႇမၼ်းၼႆႉ ႁိူဝ်ႈႁိူင်းပိုင်ႈသႂ် မိူၼ်သၢႆလိူၼ်သၢႆဝၼ်းဝႆႉ ၼေႃႈ။ ၶႃႈ။ ႁဝ်းမႃးၺႃးဢဝ် မႃးၵိူတ်ႇမႅၼ်ႈဢဝ် မႃးၵိူတ်ႇမႅၼ်ႈႁေ တႃႇၵႂႃႇၵူၼ်းတင်းၼမ်တင်းလၢႆ တႃႇၼႆႉ ၵူႈၵေႃႉၵူႈၺႃးသႃႇသၼႃႇႁႃႉၼႆ ၺႃး ဢၼ်ၺႃးမီးၼမ်တႄႉတႄႉ မႃးပဵၼ်ၵူၼ်းၶွင်ၵဝ် ၺႃး ၵႂႃႇပႅတ်ႈဢဝ် ၵႂႃႇတူၵ်းဢဝ် ၼႂ်းဢၼ်ပႅတ်ႇပႃး ဢၼ်မီးထၢပ်ႈတႂ်ႈတိၵ်းတိၵ်းဢႃႈ ၼေႃႈ ၵႂႃႇတူၵ်းၼႂ်းပႅတ်ႇပႃးဢႃႈ မႃးပဵၼ်ၵူၼ်းႁေ တႃႇၵေႃႈ ၺႃးသႃႇသၼႃႇ ၼေႃႈ။ ပဵၼ်ၸိူင်ႉၼႆ ၵူႈၵမ်ႈၽွင်ႈၼႆႉ မႃးပဵၼ်ၵူၼ်းႁေ တႃႇၵေႃႈ ႁိုဝ် ၵမ်းၼႆႉ ဢွၵ်းဢေႃ ဢမ်ႇတဵမ်ၸႅပ်ႈတဵမ်ပျႃး မႃးယွင်ႇမႃးမႃးႁေ ၸိူင်ႉၼၼ်ၵေႃႈ ဢမ်ႇထူးဢၼ် ၸွင်ႇထူးဢႃႈ။ ဢမ်ႇထူးဢႃႈ။ တူၵ်းၵႂႃႇၼႂ်းဢရႃႇပႅတ်ႈပႅတ်ႇပႃးတိၵ်းတိၵ်း တူၵ်းၵႂႃႇၼႂ်းဢရႃႇပႅတ်ႈပႅတ်ႇပႃး တႃႇတေၶိုၼ်ႈမႃးၼႃႇ ပဵၼ်ၼႂ်း ထိုင်မႃးၼႂ်းၼမ်ႇပၢတ်ႈ 9 ၼၼ်ႉၼႆႉ ပေႃးၵုသူဝ်ႇဢမ်ႇယႂ်ႇဢမ်ႇႁႅင်းၼႆႉ ဢမ်ႇၽႅဝ်လႆႈဝႃႈ ၸဝ်ႈသြႃႇတေႃႇမိူင်းၼွင်လၢတ်ႈမႃး။ ဢၼ်ၼႆႉၵေႃႈ သူၵေႃႈ ႁႃလူဝ်ႇတွင်းဝႆႉလီလီ ၼေႃႈ။ ဢေႃႈၶႃႈ။ ၼႂ်းၵႃႈပၢၼ်ထူးၼႆႉ ပရမ်ႇပရႃႇၵုသူဝ်ႇၵၢမ်ႇ ၸိုင်ဢမ်ႇပေႃးယေႃႉၼႃႇ ၵေႃႉယိင်းၵေႃႉၸၢႆး မျၢတ်ႈပီႇပီႇ ပေႃးႁဝ်းတူၺ်းဢဝ် ဢၶျေႇၼေႇ ဢၼ်ႁဝ်းလႆႈမႃးၽႅဝ်မိူဝ်ႈလဵဝ်ၼႆႉ ၼေႃႈ ယႃႇပေဝႆႉမဝ်မၢင်ဝႃႈ ႁဝ်းၼႆႉပဵၼ်ၵေႃႉယိင်းၵေႃႉၸၢႆး မျၢတ်ႈၵတ်ႉၶႅၼ်ႇတႄႉတႄႉဝႃႈဝႃႈ ၼႆဝႃႈ။ ႁဝ်းပေႃးထိုင်ၼမ်ႇပၢတ်ႈ 9 ၼႆႉ မၼ်းငၢႆႈငၢႆႈလူး ၼေႃႈ။ ၵႃႈတႂ်ႈၼႆႉ မီးပဵၼ်ပႅတ်ႇသၢင်ႈၼႆႉ ႁဝ်းပူၼ်ႉၶိုၼ်ႈမႃး မႃးထိုင်ၼမ်ႇပၢတ်ႈ 9 ၼႆႉ ဢၼ်ၸႂ်ႈ။ ၸႂ်ႈၶႃႈ။ ပရမ်ႇပရႃႇၵုသူဝ်ႇၵၢမ်ႇ ၸိုင်ဢမ်ႇပေႃးယေႃႉၼႃႇ ၵေႃႉယိင်းၵေႃႉၸၢႆး မျၢတ်ႈပီႇပီႇ ၵွပ်ႈပိူဝ်ႈပႃႇရမီႇ ၽုၵ်ႇတူၼ်ႈၵေႃႈယႂ်ႇမႃးႁိုင် ဢၼ်ႁဝ်းႁဵတ်းမႃး သၢင်ႈမႃး ႁၢင်ႈမႃး ပွင်မႃး တၢင်းလင်ၼႆႉ ႁဝ်းႁဵတ်းမႃးႁိုင် ပရမ်ႇပရႃႇ ၽဝၵူႈၸၢတ်ႈၸၢတ်ႈ ႁဝ်းထၢပ်ႈႁဝ်းထႅမ် ပႃႇရမီႇမီးမႃး။ ၼၼ်ႉၸင်ႇဝႃႈ ပူၼ်ႉၼႂ်းဢရႃႇပႅတ်ႈပႅတ်ႇပႃး ထိုင်မႃးၼႂ်းၼမ်ႇပၢတ်ႈ 9 ၽဝၸၢတ်ႈပၢၼ်ဢၼ်ထူး ဢၼ်ထူးမၼ်းၼႆႉ ႁဵတ်းၸိူင်ႉၼႆၼႆဝႃႈၼႃႇ ၼေႃႈ။ ပရမ်ႇပရႃႇၵုသူဝ်ႇၵၢမ်ႇ ၸိုင်ဢမ်ႇပေႃးယေႃႉၼႃႇ ၵေႃႉယိင်းၵေႃႉၸၢႆး မျၢတ်ႈပီႇပီႇ ၵွပ်ႈပိူဝ်ႈပႃႇရမီႇ ၽုၵ်ႇတူၼ်ႈၵေႃႈယႂ်ႇမႃးႁိုင် ဢလၢင်းဝၼ်းဢွၼ်ႇ သၢမ်တၢင်ႇသွင်ၸေႃး ပေႃးတၵ်းတဵမ်လီပီးတၼ်း ႁဝ်းသမ်ႉၼွၼ်းဝၼ်းသေ ၵိၼ်မႅၵ်ႉ မႅၵ်ႉဢမ်ႇမေႃၶိုင်ၵျၢမ်ႇထႅင်ႈ ယူႇဢလၢင်းၵဝ်ႇႁဝ်းႁႅင်းၸမ်ႉ မၼ်းဝႃႈၼႃႇ။ ႁိူဝ်ႉ ထိုင်မႃးၸၢတ်ႈၼႆႉ မႃးၵိၼ်မႃးၸၢမ်ႇႁေ ၵမ်းၼႆႉ ဢမ်ႇႁၢင်ႈႁႅၼ်းထႅင်ႈ ဢမ်ႇၶိုင်ပွင်ထႅင်ႈ ဢမ်ႇထၢပ်ႈဢမ်ႇထႅမ်ထႅင်ႈ ဢၵျွင်းဝႃႈၸၢတ်ႈ ၽဝၸၢတ်ႈပၢၼ်ၵဝ်ၼႆႉ တိုၵ်ႉၵိုတ်းယူႇထႅင်ႈတင်းၼမ် ဢၼ်ၶၢဝ်းတၢင်းဢၼ်ၵဝ်လူဝ်ႇၵႂႃႇၼႆႉ ၵိုတ်းၵႆယူႇ ၼေႃႈ။ ပေႃးၵဝ်လိုမ်းၸရိတ်ႈၵိၼ်တၢင်းၵဝ်တႄႉ ဢမ်ႇပဵၼ်ၼႆ လူဝ်ႇႁၢင်ႈႁႅၼ်းၼႆ။ ပေႃးႁဝ်းၵုမ်ႇလိုမ်းတူဝ် ဢမ်ႇႁၢင်ႈဢမ်ႇႁႅၼ်းႁေလႄႈ ၼေႃႈ ၼင်ႈႁေၵိၼ်ဢၼ်ၵဝ်ႇႁဝ်း မႅၵ်ႉမႅၵ်ႉ ပေႃးၼႆတႄႉ ဢလၢင်းၵဝ်ႇႁဝ်းသဵင်ႈ ၼႆဝႃႈ မၼ်းဝႃႈ ၸွင်ႇလႅပ်ႈသဵင်ႈဢႃႈ။ သဵင်ႈၶႃႈ။ မိူၼ်ၸိူင်ႉမၢၵ်ႇၽူင်းႁဝ်း မိူဝ်ႈၵႆႈၼၼ်ႉၼႃႇ ၸဝ်ႈတိၵ်းတိၵ်း ႁမ်ႉထႅမ်ဢၼ်ၼႆႉ ပႃႇဝၢင်းႁမ်ႉသွင်ႇထႅင်ႈ ၵမ်းမူတ်းႁေ ၸွင်ႇၸႂ်ႈ။ ၸႂ်ႈၶႃႈ။ ယွၼ်ႉၼၼ်လႄႈၼေႃႈ ၸဝ်ႈသြႃႇတေႃႇမိူင်းၼွင် လၢတ်ႈမႃး ၵူဝ်ဢလၢင်းၵဝ်ႇႁဝ်းႁႅင်း ႁူဝ်ၶေႃႈတြႃးႁဝ်းမိူဝ်ႈၵႆႈ ၸွင်ႇၸႂ်ႈ။ ၸႂ်ႈၶႃႈ။ သူၵဝ်ႁဝ်းလူဝ်ႇလႆႈပွင်ႇၸႂ် ပေႃးဢမ်ႇပွင်ႇၸႂ် ပေႃးၼႆ ၵမ်းႁဵတ်းမႃး ၼင်ႈႁႂ်ႈၵိၼ်တိၵ်းတိၵ်း ထၢင်ႇဝၢင်းတီႈမိူဝ်ႈၼႆႉတိၵ်းတိၵ်း မၼ်းမိူၼ် ပေႃးဝႃႈၸၢတ်ႈပၢၼ်ၼႆႉ ၼႆႉၼႃႇ မၼ်းမိူၼ်ၼႆတိၵ်းတိၵ်း။ ၸႂ်ႈၶႃႈ။ ၼေႃႈ ပေႃးႁဝ်းထၢပ်ႈထႅင်ႈထႅမ်ထႅင်ႈ ပေႃးၼႆ မိူၼ်ၸိူင်ႉမူႇၾႆးၼႃႇ ၶုၼ်သဝ်ၾႆးတိုၵ်း လုၵ်ႉ ၶၼ မၢႆၵဝ်ႈ ၼေႃႈ။ ပေႃးႁဝ်းတူၺ်းဢဝ် သုၼ်ႇလႆႈသုၼ်ႇပဵၼ် ဢၼ်ႁဝ်းလႆႈမိူဝ်ႈ ႁဝ်းထပ်းမႃးထႅမ်မႃး ၽဝၸၢတ်ႈပၢၼ် တင်းၼမ်တင်းလၢႆလႄႈ မၼ်းၸင်ႇဝႃႈလႆႈမႃး သုၼ်ႇလႆႈသုၼ်ႇပဵၼ်မိူဝ်ႈလဵဝ်။ ဢၼ်မိူဝ်ႈလဵဝ်ၼႆႉ ႁဝ်းယႃႇပေလိုမ်းပႅတ်ႈ။ ပေႃးႁဝ်းလိုမ်းပႅတ်ႈႁေ ၵုမ်ႇၼင်ႈႁေၵိၼ်ႁေၸၢမ်ႇႁေၼႆ ၵမ်းဢဝ်မူတ်းႁေ ပေႃးၼႆတႄႉ ၸၢတ်ႈတၢင်းၼႃႈၼႆႉတႄႉ ၵမ်းလူဝ်ႇယွၼ်းၵိၼ်ၼႃႇ။ ပေႃးဢလၢင်းၵဝ်ႇႁဝ်းမူတ်းယဝ်ႉ ပေႃးၼႆ ဢမ်ႇလႆႈယွၼ်းၵိၼ်ၼႃႇ။ လႆႈယွၼ်းၵိၼ်ၶႃႈ။ ၸွင်ႇၶႂ်ႈယွၼ်းၵိၼ်။ ၶႂ်ႈယွၼ်းၶႃႈ။ ပေႃးဢမ်ႇၶႂ်ႈယွၼ်းတႄႉလႄႈ ႁဵတ်းသင်လႃႇ။ ထပ်းလႄႈ ထႃႈထႅမ်လႄႈ ၼေႃႈ။ ပေႃးၵုသူဝ်ႇၵၢမ်ႇႁဝ်းႁႅင်း ၵုသူဝ်ႇၵၢမ်ႇႁဝ်းၸွႆႈ ပေႃးၼႆၸိုင် ႁဵတ်းဢီႈသင်ၵေႃႈ တေႃႇၵေႃႇဢီႈသင်ၵေႃႈ မၢၼ်ႇဢဝ်ၼႃႇ။ ပေႃးၵုသူဝ်ႇၵၢမ်ႇႁဝ်း ပၼ်ဢၵျူဝ်းမႃး ပေႃးၼႆ သႃႇသၼႃႇ ထူၼ်ႈႁိူဝ်ႈႁိူင်းပိူင်းသႂ်ၵႃႈလႂ်ၵေႃႈ တေလႆႈၵႂႃႇပဵၼ်ၵူၼ်းၵႃႈၼၼ်ႉ။ ၸၢၵ်ႈဢၼ်ဝႃႈၼႆႉ မၼ်းပၼ်ႇၸၢၵ်ႈဢၼ်ဝႃႈၼႆႉၼႃႇ။ သမ်ႇပတ်ႉတိၸၢၵ်ႈ ဝိပတ်ႉတိၸၢၵ်ႈၼႆႉ ၸၢၵ်ႈၼႆႉ တေမီးသွင်မဵဝ်းဝႆႉ ၼေႃႈ။ သမ်ႇပတ်ႉတိၸၢၵ်ႈၼေႃႈ ႁၼ်တေပၼ်ႇၶိုၼ်ႈတၢင်းၼိူဝ် ပၼ်ႇၶိုၼ်ႈတၢင်းၼိူဝ်။ ဝိပတ်ႉတိၸၢၵ်ႈၼႆႉ ပၼ်ႇလူင်းတၢင်းတႂ်ႈ ဢၼ်ၼႆႉၼႃႇ။ သမ်ႇပတ်ႉတိၸၢၵ်ႈၼႆႉ ႁဝ်းႁဵတ်း ၵၢၼ်တႃႇၼၵေႃႈႁဵတ်း ၵၢၼ်သီႇလၵေႃႈႁဵတ်း ၵၢၼ်ၽႃႇဝၼႃႇၵေႃႈႁဵတ်း ၵၢၼ်ဝေႇယႃႇဝိတ်ႉၸၵေႃႈႁဵတ်းၼေႃႈ။ ၵၢၼ်သမ်ႇလႂ်ပိူင်လႂ် ႁဝ်းပဵၼ်လႆႈၵႃႈႁိုဝ်ၵေႃႈ ႁဝ်းၶတ်းၸႂ်ထၢပ်ႈ ႁဝ်းၶတ်းၸႂ်ထႅမ် ႁဝ်းၶတ်းၸႂ်ႁဵတ်း ပေႃးၼႆ ဢၼ်ၼႆႉ ၼေႃႈ သမ်ႇပတ်ႉတိၸၢၵ်ႈၼႆႉ မၼ်းတေပၼ်ႇဢဝ်ၼႆႉ။ ပေႃးႁဝ်းမီးၵုသူဝ်ႇ ပေႃးၼႆ မိူၼ်ၸိူင်ႉၸၢတ်ႈၵွၼ်ႇႁဝ်း ႁဝ်းႁဵတ်းၵုသူဝ်ႇမႃးလႄႈ ၸၢတ်ႈၼႆႉၼႆႉ မႃးၵိူတ်ႇၵႃႈတီႈဢၼ် ရတၼႃႇသၢမ်ပႃး ႁိူဝ်ႈပိူင်းသႂ်မိူင်းမၢၼ်ႈ ၼႆႉၼႃႇ ၼေႃႈ မႃးၵိူတ်ႇၵႃႈတီႈၼႆႈ။ ဢရၢပ်ႈတေႇသ ဢၼ်ရတၼႃႇသၢမ်ပႃး ႁိူဝ်ႈပိူင်းသႂ်ၼႆႉ ပိူၼ်ႈဝႃႈ ပတိရူႇပတေႇသဝႃႇသၸၢၵ်ႈ။ ဢၼ်ႁဝ်းႁဵတ်းၵုသူဝ်ႇတၢင်းလင်ၼၼ်ႉ ပိူၼ်ႈဝႃႈ ပုပ်ႉပေႇၸၵတပုင်ႇၺတႃႇၸၢၵ်ႈ ၼေႃႈ။ ၸၢၵ်ႈတၢင်းလင်သူင်ႇမႃး ပၼ်ႇၶိုၼ်ႈထိုင်မႃး ၵႃႈတီႈ ဢၼ်ရတၼႃႇသၢမ်ပႃး ႁိူဝ်ႈပိူင်းသႂ်ၼႆႉ မႃးၵိူတ်ႇပဵၼ်ၵူၼ်းမူၼ်းပဵၼ်ႁၢင်ႈ မႃးၵိူတ်ႇ ၼေႃႈ ၵႃႈတီႈပေႃႈမႄႈ ဢၼ်ႁူႉၽြႃးတြႃးသင်ႇၶႃႇ ၼႆႉၼႃႇ။ မိူဝ်ႈလဵဝ်ၼႆႉ ပတိရူႇပတေႇသဝႃႇသၸၢၵ်ႈႁဝ်း ပၼ်ႇၽႅဝ်မႃးၵႃႈၼႆႉဢႃႈ။ ၵမ်းၼႆႉ ပေႃးဝႃႈႁဝ်းလႆႈမႃးပဵၼ်ၵႃႈတီႈ ပတိရူႇပတေႇသဝႃႇသ ၸိူင်ႉၼႆဢႃႈ ပေႃးၼႆ ၵမ်းၼႆႉ သပ်ႉပုရိသူႇပၼိသယ တေလႆႈႁူမ်ႈႁွမ်းပွင်ၽေႃႇ သူႇတေႃႇမျၢတ်ႈ သူႇတေႃႇၵွင်း။ ဢၼ်ၼႆႉလီဢိူဝ်ႈ ဢၼ်ၼႆႉႁၢႆႉဢိူဝ်ႈ။ မဵဝ်းလီၼႆႉ လူဝ်ႇသၢင်ႈ လူဝ်ႇႁၢင်ႈ လူဝ်ႇပွင်ဢိူဝ်ႈ။ မဵဝ်းႁၢႆႉၼႆႉ ပဵၼ်လႆႈၵႃႈႁိုဝ်ၵေႃႈ လူဝ်ႇငိူင်ႉလူဝ်ႇဝႄႈဢိူဝ်ႈ။ သွၼ်ပၼ်ႁဝ်း လၢတ်ႈပၼ်ႁဝ်း ၸီႉၼႄသဵၼ်ႈတႃႈသၢႆတၢင်း ဢၼ်ၼႆႉ ၼႆႉၼႃႇ သပ်ႉပုရိသူႇပၼိသယ လႆႈမႃးႁူမ်ႈႁွမ်းပွင်ၽေႃႇ သူႇတေႃႇၵွင်း ၸွင်ႇၸႂ်ႈ။ ၸႂ်ႈၶႃႈ။ ဢၼ်ၼႆႉၵေႃႈ ၸၢၵ်ႈပၼ်ႇဢဝ်ၼႃႇ ၼႆႉၶိုၼ်ႈဢဝ်ၼႃႇ ပၼ်ႇၶိုၼ်ႈမႃးပဵၼ်ထိပ်ႉ ၶိုၼ်ႈမႃးၼႃႇ။ တႄႇဢဝ်ၸၢတ်ႈၵွၼ်ႇၼႆႉ ၶိုၼ်ႈမႃးထိုင်ၵႃႈတီႈဢၼ် ရတၼႃႇသၢမ်ပႃး ႁိူဝ်ႈပိူင်းသႂ်။ ၵမ်းၼႆႉ ပေႃးရတၼႃႇသၢမ်ပႃး ႁိူဝ်ႈပိူင်းသႂ် မႃးၵိူတ်ႇပဵၼ်တီႈဢၼ်ပဵၼ် သူႇတေႃႇမျၢတ်ႈ သူႇတေႃႇၵွင်း လႆႈမႃးႁူမ်ႈႁွမ်းပွင်ၽေႃႇ သူႇတေႃႇၵွင်း။ ပေႃးလႆႈမႃးႁူမ်ႈႁွမ်းပွင်ၽေႃႇ သူႇတေႃႇၵွင်း မိူဝ်ႈၼႆႉ သမ်ႉလႆႈထွမ်ႇငိၼ်း သူႇတေႃႇၵွင်းတြႃး ၼေႃႈ သတ်ႉထမ်ႇမသဝၼၸၢၵ်ႈ သူႇတေႃႇၵွင်းတြႃး ဢၼ်ပိၺ်ႇၺႃႇသိသူႇတေႃႇၵွင်းၶဝ် သင်ႇၼႄသွၼ်ၼႄ ဢၼ်လီဢၼ်ႁၢႆႉ ႁဝ်းလႆႈမႃးထွမ်ႇ ႁဝ်းလႆႈမႃးငိၼ်း ႁဝ်းလႆႈမႃးႁူႉ ၼႃႇ။ သင်ပေႃးႁဝ်းလႆႈႁူႉလႆႈငိၼ်းဢဝ်ၼႆ ၵမ်းၼႆႉ ႁဝ်းမေႃဝႆႉၸႂ်လီ ဢတ်ႉတသမ်ႇမႃႇပၼိထိၸၢၵ်ႈ ၼေႃႈ ဝႆႉၸႂ်လီၸႂ်မျၢတ်ႈ။ ပေႃးႁဵတ်းၸိူင်ႉၼႆ ဢၼ်ႁၢႆႉ ဢၼ်ႁၢႆႉၼႆႉ လူဝ်ႇငိူင်ႉလူဝ်ႇဝႄႈ။ ပေႃးႁဵတ်းၸိူင်ႉၼႆ ဢၼ်လီဢၼ်ၸႃႉဢေႈၼႆႉ ဢၼ်လီဢၼ်ၸႃႉၼႆႉၵေႃႈ လူဝ်ႇႁဵတ်း လူဝ်ႇသၢင်ႈ လူဝ်ႇႁၢင်ႈ လူဝ်ႇပွင်ဢေႈၼႆႉ ဢၼ်ၼႆႉၼႃႇၼႃႇ။ မၼ်းပဵၼ်မႃးၸိူင်ႉၼႆၼႃႇ ၵမ်းၼႆႉ ၸွင်ႇၸႂ်ႈ။ ပေႃးႁဵတ်းၸိူင်ႉၼႆ ပေႃးၼႆႁိုဝ် ၵုသူဝ်ႇဢၼ်ႁဝ်းႁဵတ်းလႆႈၸၢတ်ႈၼႆႉ ၵမ်းၼႆႉ ပေႃးတၢႆၸၢတ်ႈတေမႃး ပေႃးၼႆ ရတၼႃႇသၢမ်ပႃး ႁိူဝ်ႈပိူင်းသႂ်ၵၼ်လႄႈၵေႃႈ သမ်ႉတေဢွၼ်ၵႂႃႇတႄႇၵႃႈၼၼ်ႉထႅင်ႈ သမ်ႉတေၵႂႃႇၺႃးသူႇတေႃႇၵွင်းထႅင်ႈ တေလႆႈထွမ်ႇသူႇတေႃႇၵွင်းတြႃးထႅင်ႈ တေလႆႈဝႆႉၸႂ်လီထႅင်ႈ ပေႃးမီးၸႂ်လီၸႂ်မျၢတ်ႈ ပေႃးၼႆ ႁဵတ်း ႁဵတ်းၵၢၼ်လီထႅင်ႈ သၢင်ႈထႅင်ႈ ႁဵတ်းၼႆ ၶိုၼ်ႈၵႂႃႇ ၶိုၼ်ႈၵႂႃႇ မိူၼ်ၸိူင်ႉၵူၼ်းၶပ်ႉမၢၵ်ႇဢုတ်ႇၼႃႇ ၶပ်ႉဝႆႉ ၶပ်ႉဝႆႉ ႁူၺ်ႇၼႆႉ ႁူၺ်ႇၼႆႉ ၶိုၼ်ႈၵႂႃႇ ၶိုၼ်ႈၵႂႃႇ သုင်ၶိုၼ်ႈဢဝ်တီႈ ၵမ်းပေႃးလႆႈၵႆႇယၢမ်းၶိုၼ်ႈဢွမ်ႇၸႂ်ႈႁႃႉ။ ၸႂ်ႈၶႃႈ။ ၸွင်ႇပဵၼ်ၼၼ်။ ပဵၼ်ၶႃႈ။ ၵူၼ်းသၢင်ႈမၢၵ်ႇဢုတ်ႇၼႆႉၼႃႇ မိူၼ်ၼၼ်ၼႃႇ။ ဢေႃႈၶႃႈ။ ပေႃးဝႃႈ ဝိပတ်ႉတိၸၢၵ်ႈ ပေႃးၼႆ တေႁၢမ်ႈပၼ်ႇလူင်းတၢင်းတႂ်ႈၵမ်းၼႆႉ။ ဢေႃႈၶႃႈ။ ၼႆႉၼႃႇ ဝိပတ်ႉတိၸၢၵ်ႈၼႆႉ မီးဢႃႈ ပေႃးၼႆၸိုင် ၼေႃႈ ႁဵတ်းၵၢၼ်လီ ၵၢၼ်ႁူႉၵၢၼ်ႁၢႆႉ မဵဝ်းပိူၼ်ႈဝႄႈႁဝ်း ဢမ်ႇလူဝ်ႇႁဵတ်းဢိူဝ်ႈၼႃႇ။ ၽိူဝ်ႇဝႃႈ ၵမ်သိၼ်တႃႉၵမ်ၵိၼ်ဢိူဝ်ႈ မွၵ်ႈၵေႃႈ ႁဵတ်းၼႆမႃးၼႃႇ။ ၸႂ်ၼႆႉႁၢႆႉမႃး ဢမ်ႇၸႂ်ႈႁႃႉၼႃႇ။ ၵမ်သိၼ်တေမီးဢၵျူဝ်းႁၢင်ႈ ဢိုပ်းတၢႆၵူၺ်း ၼႆၼၼ်ႉၼႃႇၼႃႇ။ ၵမ်းၼႆႉ တေၸူဝ်းၵႂႃႇဝႃႈ မဵဝ်းဢၼ်ႁၢႆႉၼႆႉၼႃႇ။ ပေႃးမဵဝ်းႁၢႆႉၼႆႉ ဢမ်ႇလႆႈႁွင်ႉလၢႆၵမ်း။ ပေႃးႁွင်ႉၵမ်းသွင်ၵမ်း ပႃးၵႂႃႇၵမ်းလဵဝ်။ ပေႃးႁွင်ႉဢၵျွင်းၼႆႉ ႁွင်ႉသူပ်းပေႃးၽၢႆႇမၼ်း သူပႃး ပဵၼ်ၸိူင်ႉၼႆၼႃႇ။ ၵူၼ်းမီးၵုသူဝ်ႇလႄႈ ဢမ်ႇမီးၵုသူဝ်ႇ၊ ပေႃးဢမ်ႇမီးၵုသူဝ်ႇ ပေႃးၼႆတႄႉ ပိူၼ်ႈႁွင်ႉၵႂႃႇတၢင်းႁၢႆႉ ပေႃးၼႆတႄႉ မၼ်းလႆႈႁွင်ႉလၢႆၵမ်း။ ၵမ်းလိုၼ်းသုတ်းမႃး ပိူၼ်ႈႁွင်ႉႁႂ်ႈပိူၼ်ႈၵႂႃႇ ဢေႈ ၽိတ်းၸႂ် သူဢမ်ႇႁွင်ႉပႃးၵဝ်မေႃး ႁဵတ်းၼႆ မႃးတၢင်ႇဢပျတ်ႈပိူၼ်ႈၵမ်းလဵဝ်ၼႃႇ။ မၼ်းလႆႈပဵၼ်ၼၼ်ၼႃႇ။ ပဵၼ်ၶႃႈ။ ဝူၼ်ႉတူၺ်းၼႆၼႃႇ ပဵၼ်မႃးၸိူင်ႉၼႆ။ ပေႃးႁွင်ႉမႃးၼႆ ၵႂႃႇၼႃႇ။ ၵေႃႈၵႂႃႇႁဵတ်းတၢင်းႁၢႆႉ ပေႃးၼႆႁိုဝ် ၸၢတ်ႈတေမႃးၼႆႉ ၸွင်ႇတေၵႂႃႇၺႃးတီႈလီ ၵႂႃႇၺႃးတီႈဢၼ်လီဢေႃႈ ၵမ်းၼႆႉ။ ပေႃးၺႃးတီႈဢၼ်လီ ပေႃးၼႆ ၵႂႃႇၺႃးတီႈဢၼ်သူႇတေႃႇ ၵမ်းၼႆႉ သမ်ႉတေလႆႈၵႂႃႇပွင်ၽေႃႇ သူႇတေႃႇ သူႇမျၢတ်ႈ ၸိူင်ႉၼၼ်ၼေႃႈ။ ပေႃးႁဝ်းၵႂႃႇႁူမ်ႈပွင်ၽေႃႇၶဝ် ပေႃးၼႆၵေႃႈ ၵမ်းၼႆႉ လၢႆးလၢတ်ႈလၢႆးသွၼ်ၶဝ်ၼေႃႈ လၢႆးႁဵတ်းလၢႆးသၢင်ႈၶဝ် ႁဝ်းၼေႃႈ ႁဝ်းတေႁၼ်ၼႆ တေယိၼ်းႁႅမ် တေယိူင်ႈၼႃႇ။ ပေႃးယိူင်ႈ ပေႃးၼႆၵေႃႈ ႁိုဝ် ၵမ်းၼႆႉ ႁဵတ်းထႅင်ႈၵၢၼ်လီထႅင်ႈၼေႃႈ။ ပေႃးႁဵတ်းၵၢၼ်လီထႅင်ႈ ပေႃးၼႆၵေႃႈ ႁိုဝ် ပေႃးဝႃႈ ၸၢတ်ႈပၢၼ်ၼႆႉ မိူၼ်ၸိူင်ႉၵူၼ်းၶုတ်းလိၼ်ဢေႃႈ ၵမ်းၼႆႉ ၸွင်ႇယၢမ်ႈၶုတ်းဢႃႈ ၸွင်ႇယၢမ်ႈႁၼ်ဢႃႈ ပိူၼ်ႈၶုတ်းလိၼ် ၶုတ်းၼမ်ႉမေႃႇၶဝ် ၶုတ်းထၢင်ႇၶဝ် ၸိူင်ႉၼႆ ၸွင်ႇယၢမ်ႈႁၼ်။ ယၢမ်ႈႁၼ်။ ပေႃးမၼ်းၶုတ်းၶဝ်ႈၼႂ်းလိၼ်ၵႂႃႇပႄႇၵေႃႈ တူဝ်မၼ်းၵေႃႈ ၸူမ်လိၼ်ၵႂႃႇပႄႇဢေႃႈ။ ပေႃးမၼ်းၶုတ်းလူင်း 3 ပေႇၼႆ တူဝ်မၼ်းၵေႃႈ ၸူမ်လူင်း 3 ပေႇဢေႃႈ။ ၸွင်ႇပဵၼ်ၼၼ်။ ပဵၼ်ၶႃႈ။ ပေႃးၶုတ်းလူင်းဢၢႆႈ မွၵ်ႈ 5 ပေႇ 6 ပေႇၼႆတႄႉ ႁူဝ်ၵေႃႈဢမ်ႇႁၼ်ဢေႃႈ ၵမ်းၼႆႉတႄႉ ၼႆႉ ၼၼ်ႉ ဝိပတိၸၵ်ႉၼေႃႈ ႁၢမ်ႈပၼ်ႇလူင်းတၢင်းတႂ်ႈ ၸူမ်လိၼ်ၶဝ်ႈၵႂႃႇတိၵ်းတိၵ်းဢႃႈ ၸွင်ႇၸႂ်ႈ။ ၸႂ်ႈၶႃႈ။ ဢၼ်ၼႆႉၼႃႇၼေႃႈ ယႃႇႁႂ်ႈဝိပတိၸၵ်ႉႁဝ်းပၼ်ႇဢႃႈ ၵမ်းၼႆႉ လူဝ်ႇႁဝ်းဢဝ်သမ်ႇပတိၸၵ်ႉႁဝ်းလူဝ်ႇပၼ်ႇ။ မိူၼ်ၸိူင်ႉၸဝ်ႈတႃႇၼႁဝ်းၶဝ် ဢွၼ်ၵၼ်ႁဵတ်း ဢွၼ်ၵၼ်သၢင်ႈ ဢွၼ်ၵၼ်လူႇ ဢွၼ်ၵၼ်တၢၼ်း ဢွၼ်ၵၼ်မႃးထွမ်ႇတြႃးဝႃႈသင်ဝႃႈၸိူင်ႉၼႆ သမ်ႇပတိၸၵ်ႉၼႆႉ ပၼ်ႇဢဝ်ၼႃႇ ၵမ်းၼႆႉၼႃႇ။ ဝႆႉၸႂ်လီၸႂ်မျၢတ်ႈ ႁူႉၼႃႇ ဢပျၢတ်ႈဢၵျူဝ်း။ ပေႃးႁူႉဢပျၢတ်ႈဢၵျူဝ်း ပေႃးၼႆၵေႃႈ မဵဝ်းဢၼ်ပဵၼ်ဢပျၢတ်ႈၼၼ်ႉ ႁဝ်းငိူင်ႉႁဝ်းဝႄႈႁေ ဢၼ်တေပဵၼ်ဢၵျူဝ်းတၢင်းလီၼၼ်ႉ ၶတ်းၸႂ်ႁဵတ်း ၶတ်းၸႂ်သၢင်ႈ ၶတ်းၸႂ်ပွင် ပေႃးၼႆ ၵုသူဝ်ႇၼႆႉ မၼ်းဢွၼ်ၶိုၼ်ႈတၢင်းၼိူဝ် ႁဵတ်းၼႆၼႃႇ။ ၵႂႃႇၺႃးတီႈဢၼ်ယရၼႃႇသၢမ်ပႃး ႁိူဝ်ႈႁိူင်းပိူင်းသႂ်ထႅင်ႈ၊ ၵႂႃႇႁူမ်ႈႁွမ်းပွင်ၽေႃႇသူႇတေႃႇၵွင်းထႅင်ႈ၊ ၵႂႃႇလႆႈထွမ်ႇလႆႈယိၼ်းသူႇတေႃႇၵွင်းတြႃးထႅင်ႈ၊ ႁႂ်ႈမီးၸႂ်လီၸႂ်မျၢတ်ႈထႅင်ႈ။ ပေႃးယွၼ်ႉပိူဝ်ႈမီးၸႂ်လီၸႂ်မျၢတ်ႈလႄႈ တၢင်းမျၢတ်ႈတၢင်းလီၼႆႉ ႁႂ်ႈႁဵတ်းထႅင်ႈပွင်ထႅင်ႈၼႆ ပေႃးဝႃႈၼႆ ၶိုၼ်ႈတိၵ်းတိၵ်း ၵမ်းလိုၼ်းသုတ်းမႃး ၶဝ်ႈမၵ်ႉၶဝ်ႈၽူဝ်ႇ ၶဝ်ႈၼိပ်ႉပၢၼ်ႇၵႂႃႇ မိူၼ်ၸိူင်ႉၼၼ်။ ဢၼ်ၼႆႉၼႃႇ သူၵေႃႈႁႃသြႃႇတၵႃႇ ၵၢမ်ႇသုၼ်ႇမုၼ်လီ ယႃႇပေႁႂ်ႈဢလၢင်းတၢင်းလင်ႁဝ်း ဢၼ်ႁဝ်းပႃးမႃးၼၼ်ႉ ၵူဝ်မၼ်းႁႅင်ႈ ယႃႇႁႂ်ႈမၼ်းလႆႈႁႅင်ႈ။ ႁဝ်းလူဝ်ႇထၢပ်ႈထႅင်ႈ ထႅမ်ထႅင်ႈ။ မိူၼ်ၸိူင်ႉမၢၵ်ႇထၢၼ်ႇၽူင်းႁဝ်းၼၼ်ႉ ၸႂ်ႉတႃႇသေႇ တင်းဝၼ်းတင်းဝၼ်းႁေလႄႈ ပေႃးႁဝ်းလိုမ်းထႅမ်ဝႃႈၼႆ ၵမ်းဢဝ်မူတ်းၵႂႃႇ ပွင်မူတ်းၵႂႃႇၼႆ ဢမ်ႇၸႂ်ႉႁၢင်ႈဢမ်ႇလႆႈဢဝ်ဝႃႈ ၼေႃႈ။ ၵူဝ်လႆႈပဵၼ်ၸိူင်ႉၼၼ်လႄႈ ၼၼ်ႉၸင်ႇဝႃႈ ၸဝ်ႈသြႃႇတေႃႇမိူင်းၼွင် သင်ႇသွၼ်မႃးဝႃႈ ႁဝ်းၼႆႉပဵၼ်ၵူၼ်းၵုသူဝ်ႇၵၢမ်ႇယႂ်ႇတႄႉတႄႉ ၸၢတ်ႈၵွၼ်ႇဝၼ်းလင် ႁဝ်းႁဵတ်းမႃးသၢင်ႈမႃး ၽဝၵူႈၸၢတ်ႈၸၢတ်ႈၵူႈပၢၼ်ပၢၼ်လႄႈ ၸင်ႇဝႃႈလႆႈပူၼ်ႉၼႂ်းဢရႃႇပႅတ်ႈပႅတ်ႇပိူင်သေ ၶဝ်ႈမႃးၼႂ်းပုတ်ႉထုပႃႇတၼဝမ ၼေႃႈ ၼမ်ႇပၢတ်ႈၵဝ်ႈ ၼေႃႈ မႃးႁူပ်ႉမႃးၺႃးသႃႇသၼႃႇၽြႃးပဵၼ်ၸဝ်ႈ မႃးပဵၼ်ၵူၼ်းလီၵူၼ်းမျၢတ်ႈ ႁဵတ်းၸိူင်ႉၼႆၼႃႇ။ ဢၼ်ၼႆႉ ဢလၢင်းႁဝ်းၼႆႉ မၼ်းၶႅမ်ႉၼႃႇဝႃႈ မိူဝ်ႈလဵဝ်ၼႆႉၼႃႇ။ ယႃႇပေၵုမ်ႇၵိၼ်ႁေၼွၼ်း ၵိၼ်ႁေၸၢမ်ႇႁေ ၼွၼ်းႁေ လိုမ်းထၢပ်ႈလိုမ်းထႅမ်ၼၼ်ႉ ယႃႇႁႂ်ႈလႆႈပဵၼ် ၼႆဝႃႈၼႆၼႃႇ။ ယွၼ်ႉပိူဝ်ႈၼၼ်လႄႈ ၵူဝ်ဢလၢင်းၵဝ်ႇႁဝ်းႁႅင်ႈၼႆ ၸဝ်ႈသြႃႇတေႃႇမိူင်းၼွင်တႄႉ သင်ႇပွၼ်ႈသွၼ်မႃး မီးၼင်ႇၼႆလႄႈ သူႇတေႃႇၵွင်း ၸဝ်ႈၵူၼ်းလီႁဝ်းၶဝ်တင်းသဵင်ႈ မိူဝ်ႈၵၢမ်ႇႁဝ်းသုၼ်ႇ မိူဝ်ႈမုၼ်ႁဝ်းလီ ၸၢင်ႈထုၵ်ႇၸၢင်ႈၺႃး ၸိူင်ႉၼႆၼႆႉၼႆႉ လူဝ်ႇၶတ်းၸႂ်သႂ်ႇႁႅင်း ဢွၼ်ၵၼ်ႁဵတ်းၵၢၼ်တႃႇၼ ၵၢၼ်သီႇလ ၵၢၼ်ၽႃႇဝၼႃႇ ႁင်းၽႂ်ႁင်းမၼ်းသေဢမ်ႇၵႃး ႁဝ်းႁဵတ်းၵၢၼ်တႃႇၼ သီႇလ ၽႃႇဝၼႃႇ ၼမ်းဢေႇဝႃႈ လူဝ်ႇသူးတွင်းမွင်းယွၼ်း မၵ်ႉၽူဝ်ႇၼိပ်ႉပၢၼ်ႇၵူၺ်းၼေႃႈ။ ၵူၼ်းလီၽီမျၢတ်ႈ သထေးသႂ်ႇၵျူဝ်ႇ ယႃႇပေယွၼ်းဝႃႈ ဢၼ်ၼၼ်ႉၼႃႇ။ ပေႃးႁဝ်းယွၼ်းၼိပ်ႉပၢၼ်ႇ ပေႃးၼႆၸိုင်ၼႆဝႃႈ မၼ်းၼႄဝႆႉပုင်ႇတႅၵ်ႈ မိူၼ်ၸိူင်ႉႁဝ်းတေလုၵ်ႉဢဝ်ၵႃႈၼႆႉ ၵႂႃႇတွင်ႇၵျီး ႁဝ်းၽႅတ်ႈလၵ်းမၢတ်ႈတွင်ႇၵျီး ပေႃးၼႆၸိုင် မိူၼ်ၸိူင်ႉမိူင်းပွၼ်ႁူဝ်ပူင်းၼၼ်ႉ ဢမ်ႇၽႅတ်ႈလၵ်းမၢတ်ႈ မၼ်းၵေႃႈမၼ်းထိုင်ယူႇၼႆဝႃႈ ၼွင်ႉၸႂ်ႈ။ ၸႂ်ႈၶႃႈ။ ပေႃးၽႅတ်ႈဢဝ်လၵ်းမၢတ်ႈမိူင်းပွၼ်လၢႆလၢႆၵူၺ်း မၼ်းထိုင်မိူင်းပွၼ်ၵူၺ်း တွင်ႇၵျီးႁူဝ်ပူင်း ၸွင်ႇတေၽႅဝ် ၽႅဝ် ဢမ်ႇၽႅဝ်လႆႈ။ မိူဝ်ႈၼႆႉ ၼႆဝႃႈ ႁဝ်းႁဵတ်းၵၢၼ်လီၵွင်းမူးၵုသူဝ်ႇၼႆႉ ၼိပ်ႉပႃႇၼသ်သ ပတ်ႉၸယေႃး ႁေႃးတု ဢၵျူဝ်းဢၼ်ၵဝ်ၶႃႈလႆႈႁဵတ်းလႆႈသၢင်ႈလႆႈႁၢင်ႈလႆႈပွင်ၼႆႉ ႁႂ်ႈပဵၼ်ဢၼ်ၵမ်ႉဢၼ်ၵႅမ်ဢၼ်ထႅမ်ဢၼ်ၸွႆႈ တႃႇလႆႈမၵ်ႉၽူဝ်ႇၼိပ်ႉပၢၼ်ႇသေၵမ်းတီႈၶႃႈၼႆ ႁဝ်းလူဝ်ႇယွၼ်းဢၼ်ၼႆႉၵူၺ်းၼေႃႈ။ ဢၼ်ၼႆႉ ပေႃးဝႃႈ ၸၢတ်ႈၵူၼ်းပၢၼ်ၽီ ဢၼ်လီဢၼ်မျၢတ်ႈ မၢၵ်ႈမီးလီပဵၼ်ဢၼ်ၼၼ်ႉလႄႈ ပေႃးႁဝ်းယွၼ်းၼိပ်ႉပၢၼ်ႇ ပေႃးၼႆၸိုင် မိူၼ်ၸိူင်ႉႁဝ်းၽႅတ်ႈလၵ်းမၢတ်ႈတွင်ႇၵျီးလႄႈ ၼေႃႈ ၵူၼ်းလီၽီမျၢတ်ႈၼၼ်ႉ ၼေႃႈ ၸီးၸိမ်ႇၶျၢမ်းသႃႇၼၼ်ႉ ဢမ်ႇယွၼ်းၵေႃႈ မၼ်းတၵ်းလႆႈယဝ်ႉၼႆၼႆႉ။ ဢၼ်ၼႆႉၼႃႇ ႁၢင်ႈၸိူဝ်းႁဝ်းၵေႃႈ ယွၼ်းဢဝ်ၸီးၸိမ်ႇၶျၢမ်းသႃႇ မိူင်းၵူၼ်းမိူင်းၽီဢၼ်ၵူၺ်းႁေ ႁၢမ်ႈလိုမ်းယွၼ်းၼိပ်ႉပၢၼ်ႇ ပေႃးၼႆတႄႉ မိူၼ်ၸိူင်ႉႁဝ်းၽႅတ်ႈဢဝ်လၵ်းမၢတ်ႈၵႆႈမိူင်းပွၼ်ဝႆႉၼႃႇၼႃႇ။ ပေႃးႁဵတ်းၸိူင်ႉၼၼ်တႄႉ ႁူဝ်ပူင်းဝႃႈ တွင်ႇၵျီးဝႃႈ မၼ်းၽႅဝ်လႆႈယဝ်ႉၼႆဝႃႈၼႆၼေႃႈ။ ယွၼ်ႉပိူဝ်ႈၼၼ်လႄႈ သူၵေႃႈႁႃသြႃႇတၵႃႇ ယႃႇပေယွၼ်းၽိတ်းယဝ်ႉၼႆ ႁဵတ်းၵၢၼ်လီၵွင်းမူးၵုသူဝ်ႇ မိူဝ်ႈလႂ်သေဢမ်ႇဝႃႈ လူဝ်ႇသူးတွင်းမွင်းယွၼ်း မၵ်ႉၽူဝ်ႇၼိပ်ႉပၢၼ်ႇၵူၺ်းၼႆ ၽြႃးပဵၼ်ၸဝ်ႈဝႃႈ တိဝံ ပထေထ ၽိၵ်ႉၶဝေ တႃႇၼင်ႇ တႃႇတပံ သီႇလင် ရၵ်ႉၶိတပံ ၽႃႇဝၼင်ႇ ၽႃႇဝေတပံ ၼႆ မၼ်းလဝ်ႈလၢတ်ႈမႃးၸိူင်ႉၼႆ ၵူဝ်ႁဝ်းယွၼ်းၽိတ်း ၵူဝ်ႁဝ်းၽႅတ်ႈလၵ်းမၢတ်ႈၽိတ်း ၼႆႉၼႃႇ။ ႁၢမ်ႈၶႂ်ႈထိုင်တွင်ႇၵျီးယူႇ ႁၢမ်ႈၽႅတ်ႈလၵ်းမၢတ်ႈတွင်ႇၵျီးယူႇ ၽႅတ်ႈလၵ်းမၢတ်ႈမိူင်းပွၼ်ၵူၺ်း။ ႁိုဝ် ၸိူင်ႉၼၼ်တႄႉၵူၺ်း ယဝ်ႉၼႃႇ ၼႂ်းထိုင်လူင်းမိူင်းပွၼ်ၵေႃႈ လူဝ်ႇလူင်းယဝ်ႉၼႃႇ ပေႃးဢမ်ႇလူင်း ၸဝ်ႈၵႃးဢမ်ႇတၢင်ႇထႅင်ႈလူး ၼႆႉ။ ဢၼ်ၸဝ်ႈၵႃးၼၼ်ႉၼႃႇ ၶႂ်ႈတၢင်ႇဢဝ်တၢင်းတီႈတၢင်ႇ ဢဝ်မႃးဝႃႈလႆႈတၢင်းတီႈဝႃႈၼႆဢေႃႈလႃႈ။ ဢၼ်ပဵၼ်ၵၢမ်ႇၸဝ်ႈၵႃးတႄႉ တိုၼ်းဢမ်ႇလႆႈဢဝ်ဢႃႈ ၼႆႉၼႃႇ။ မၼ်းတၢင်ႇၵႂႃႇထႅင်ႈတၢင်းၼႃႈဝႃႈ မႂ်းၽႅတ်ႈလၢၵ်ႈမၢတ်ႈၵၼ်ၼႆ ၵူၺ်းလူင်းလူင်းလႄႈၼႆ ဢမ်ႇလူင်းဢဝ်တိၼ်ပိတ်ႉတူၵ်းႁဵဝ်ႈၼႃႇ။ တေပဵၼ်ၸိူင်ႉၼၼ်ၼႃႇၼေႃႈ။ ဢၼ်ၼႆႉ ၶႂ်ႈပၼ်တၢင်းၶဝ်ႈၸႂ် သူၵဝ်ႁႃး သြႃႇတၵႃႇ ၵၢမ်ႇသုၼ်ႇမုၼ်လီယဝ်ႉ ၵူဝ်ဢလၢင်းၵဝ်ႇႁဝ်းႁႅင်ႈ ဢွၼ်ၵၼ်ထၢပ်ႈထႅင်ႈ ထၢပ်ႈထႅမ်ထႅင်ႈ ႁင်းၽႂ်ႁင်းမၼ်း ယွၼ်းသူး သူးတွင်းမွင်းယွၼ်း တီႈမၵ်ႉၽူဝ်ႇၼိပ်ႉပၢၼ်ႇသေယဝ်ႉလႄႈ ၼႃႇ မုၼ်ပုၼ်ႈၽွၼ်း ဢၵျူဝ်းတၢင်းလီ ဢၼ်လႆႈမႃးလူႇမႃးတၢၼ်း တႃႇၼၵုသူဝ်ႇ သီႇလၵုသူဝ်ႇ ၽႃႇဝၼႃႇၵုသူဝ်ႇ ဝေႇယႃႇဝိၸ်ႉၸၵုသူဝ်ႇ ၵႃႇယၵုသူဝ်ႇ ထမ်ႇမသဝၼ ထမ်ႇမတေႇသၼႃႇၵုသူဝ်ႇ ႁဝ်းႁႃး သြႃႇတၵႃႇ တင်းၸိူဝ်းၼႆႉ ႁႂ်ႈလႆႈၸဵဝ်းမိူဝ်းၽႅဝ်ထိုင် ႁွမ်ႁိုင်ၵူဝ်းၶႃႈ ၼိပ်ႉပၢၼ်ႇၵတ်းယဵၼ် ၸူဝ်ႈတိုၵ်ႉပဵၼ်ၽီလေႃးၵူၼ်း ႁႂ်ႈလႆႈသလူၼ်းတူဝ်ၸႂ် ဝၼ်းဢိူၺ်း ၶျၢမ်းဢေးၽေးၵၢင်ႉယၢၼ်ၵႆ ဝႃႈလႆႈၶျွင်းသူး တူၺ်းတူၺ်းၼႂ်းလူင်ၶေႃးတူင် ယွမ်လိူင်လၢႆပိူင် မျႃးပျႃး ႁႅပ်ႇၽျႃးသီၶဵဝ် ယၢၼ်တူဝ်ၵၢင်လွႆး ႁႂ်ႈလႆႈႁဵတ်းပွႆးလၢႆပၢင် သၽၢင်ၸီးၵိုၼ်း မီးငိုၼ်းမီးၶမ်း မီးသိၼ်မီးထမ်း ၵမ်းၵမ်းလႆႈဢဝ်ယိုၼ်ႈဝၢင်းလူႇဝၼ်းသႂ် ၵိၼ်ဢိမ်ႇၼုင်ႈလိူင် ပိူင်ၼိူဝ်ပိတ်ႉၸေး မၼ်းမႄးသေႁိုင်ထူၼ်ႈ ၵႃႇယၸိတ်ႉတသုၶ သွင်ၸုမ်ႇၵုမ်ႇတဵမ်တူဝ် တၼ်းၵူႈဝၼ်းၵူႈၶိုၼ်း ၵျေႃႇၸႂ်မူၼ်ႈ ၵမ်းၼႆႉ ၽွမ်ႉၵၼ် သႃႇထုသၢမ်ၶႃႈ ၺီႇၺႃႇႁူမ်ႈႁွမ်း ၽွမ်ႉပဵင်းၽဵင်ႇ သဵင်ၼၼ်ႉ ပၼ်ႁူၼ်ၵၼ် ၼႆၵမ်းၼိုင်ႈၵွၼ်ႇတႃႉ။ မုၼ်ယႂ်ႇ မုၼ်ဢူၺ်း မုၼ်ၼေႃႈ။ သႃႇထု သႃႇထု သႃႇထု။ မၢႆၶၢပ်ႈလူင်သေ ဝၼ်းတၵႃႇ ဢေႃႈၶႃႈ မၢႆၶၢပ်ႈ ၼႃႈၵွမ်ႇထွမ်ႇထမ်းတြႃးၸဝ်ႈယဝ်ႉၼႆလႄႈ ၸဝ်ႈတႃႇၼ ႁႂ်ႈလႆႈမႃးၵၢပ်ႈလူႇ ထမ်ႇမပူႇၸႃႇသေၵမ်းၼႆတီႈၶႃႈဢေႃႈ။ ဢိၵ်ႇလူၺ်ႈၵိုၵ်းပႃး ၸဝ်ႈတႃႇၼ ဢၼ်ႁၢင်ႈႁႅၼ်းဝႆႉၼၼ်ႉ ႁႂ်ႈလႆႈမႃးၵၢပ်ႈလူႇ ထိုင်ႁွတ်ႈတၢမ်တီႈသြႃႇၸဝ်ႈႁဝ်းၶႃႈၼၼ်ႉသေၵမ်းၼႆတီႈၶႃႈဢေႃႈ။ ဢေႃႈ ၸဝ်ႈတႃႇၼ ၸဝ်ႈတႃႇၼ ပွႆးတြႃး 1000,000 မႄႈပႃႈလွၼ်လႄႈလုၵ်ႈလၢင်း ပွၵ်ႉၼိုင်ႈ လုင်းသၼ်ႇတႃႇသၢၼ်း ပႃႈမွၼ်း ၶဝ်တင်းႁိူၼ်း ပွၵ်ႉသၢမ် ဝဵင်းလွႆလႅမ် ၼႆတီႈၶႃႈဢေႃႈ။ ၶိုၼ်ႈမႃး ၶိုၼ်ႈမႃးလႆႈ။ ၶိုၼ်ႈၵႂႃႇတၢင်းဢၼ်ပီႈၸၢႆးပီႈ။ မီးၵႃႈ လၢတ်ႈလႆႈ လၢတ်ႈလႆႈ။ သႃႇထု သႃႇထု သႃႇထု။ သမ်ႉၵိုတ်းထႅင်ႈ ပီႈပီႈၼွင်ႉၼွင်ႉ ထမ်ႇမမိတ်ႉသူၺ်ႇႁူၺ်းလီ မိုတ်ႈမၵ်ႉႁၵ်ႉၵဵဝ်ႇ ႁၵ်ႉၵဵဝ်ႇလူၺ်ႈထမ်းတြႃး ၶမ်ႈၼႆႉၶိုၼ်ႈမႃးလူႇဝၢင်ႇပွင်လေႃး မီးၵႃႈၵွမ်ႉ ဢေႃႈၶႃႈ မီးတင်းသဵင်ႈၼႆႉ ၼႆလႄႈ ႁႂ်ႈဢၼ် ဢုၵ်ႉၵထႁဝ်းၶႃႈ ၵျွင်းထၢတ်ႈတေႃႇ ဢွၼ်ႁူဝ်ၼမ်းၼႃႈသေ ယုၵ်ႉလူႇပူႇၸေႃႇ ၵၢပ်ႈထိုင်သေၵမ်းတီႈၶႃႈ။ ဢေႃႈ တီႈၶႃႈ ႁဝ်းၶႃႈ ၸွင်ႇမီးထႅင်ႈ ၸဝ်ႈတႃႇၼၶႃႈႁိုဝ်။ သႃႇထု သႃႇထု သႃႇထု။ ဢေႃႈ တီႈၶႃႈ ယၢမ်းလဵဝ် ႁဝ်းၶႃႈ တၵႃႇ ၶိင်းၸၢႆးယိင်းၼၢႆး ၵူႈၵေႃႉ လႆႈမႃးၼႃႇၵွမ်ႇထွမ်ႇထမ်းတြႃး တေႃႇၽြႃးပဵၼ်ၸဝ်ႈသေ လႆႈမႃးၵၢပ်ႈလူႇ ၼဝၵမ်ႇမဝတ်ႉထု ပူႇၸေႃႇဢွင်ႇသၢၵ်ႈထမ်းတြႃးၼႆႉ ဢၵျူဝ်းၼိသၢမ်ႇသ တၢင်းလီတီႈၼႆႈ ႁႂ်ႈလႆႈၶဝ်ႈပဵၼ်ပိတ်ႉၸေး ထေႃးပၢမ်ႉၵမ်ႉၵႅမ်သူင်ႇ ႁႂ်ႈတီႈၼိပ်ႉပၢၼ်ႇမျၢတ်ႈ ၵတ်းယဵၼ်ၶျၢမ်းသႃႇ တီႈမၢၼ်ႇတီႈလဵဝ်သေၵမ်းလူၺ်ႈတီႈၶႃႈ။ ဢၼ်လႆႈဝႆႉၵုသူဝ်ႇ ယၢမ်းၽွင်းတေႃႈလဵဝ်ၼႆႉ ႁႂ်ႈမၼ်းၶဝ်ႈပဵၼ် ပုၼ်ႈတႃႇဝေႇၼေႇယ ၽီသၢင်သတ်းၵူၼ်း တင်းသဵင်ႈၼၼ်ႉလႄႈ ႁဝ်းၶႃႈတင်းသဵင်ႈ သြႃႇလႄႈတၵႃႇ ၽွမ်ႉၵၼ် ၸႅၵ်ႇဝႃႈၵုသူဝ်ႇ ႁူမ်ႈၶေႃၵၼ် ၵုသူဝ်ႇမီးတီႈၼႆႈတီႈၶႃႈ။ ၵုသူဝ်ႇမီးတီႈၼႆႈ မီးယႂ်ႇမီးၼမ် ႁဝ်းၶႃႈ သြႃႇတၵႃႇ လႆႈသၢင်ႈပႃႇရမီႇမႃး လၢႆသႅၼ်ၵမ်ႇၽႃႇ တင်းသဵင်ႈတင်းလူင်ၼႆႉ ၸဵမ်ၽီၸဵမ်သၢင် ၸဵမ်သတ်းၸဵမ်ၵူၼ်း ဝေႇၼေႇယသတ်ႉတဝႃႇ ၼႂ်းၸၵ်ႉၵဝလႃႇ ဢၼၼ်ႇတၸၵ်ႉၵဝလႃႇ တင်းသဵင်ႈ ၶႅၼ်းတေႃႈ ႁူမ်ႁူမ်ၸူမ်းၸူမ်း သႃႇထု ဢၼုမေႃးတၼႃႇ လႆႈႁပ်ႉၵုသူဝ်ႇၽွၼ်းလီ ၽဵင်ႇပဵင်းၵၼ်သဵင်ႈသဵင်ႈ သေၵမ်းလူၺ်ႈတႃႉၼေႃႈ။ သႃႇထု သႃႇထု သႃႇထု။ တႃႇၼမျၢတ်ႈ သီႇလမျၢတ်ႈ ၽႃႇဝၼႃႇမျၢတ်ႈ ႁဝ်းၸဝ်ႈၶႃႈ တင်းသဵင်ႈတင်းလူင် ယႃႇတူၵ်းႁူင်တူၵ်းႁၢႆ ၽီႁိမ်ဢမ်ႇလႆႈ ၵူၼ်းႁိမ်ဢမ်ႇလႆႈ သတ်ႉတဝႃႇႁိမ်ဢမ်ႇလႆႈ ယွၼ်းၽၢၵ်ႇၽင်ဝႆႉ ၼႂ်းမၢၵ်ႇႁူဝ်ၸႂ်ႁဝ်းၶႃႈ တေႃႇတၢင်းႁွတ်ႈ တီႈယွတ်ႈသိူဝ်းသႃႇ ဢမတၼိပ်ႉပၢၼ်ႇၼ တီႈၵတ်းယဵၼ် သေၵမ်းလူၺ်ႈတႃႉၼေႃႈ။ သႃႇထု သႃႇထု သႃႇထု။ ၵုသူဝ်ႇတၢင်းလီတီႈၼႆႈ ႁႂ်ႈလႆႈၽဵင်ႇပဵင်းၵၼ် သေၵမ်းလူၺ်ႈတႃႉၼေႃႈ။ သႃႇထု သႃႇထု သႃႇထု။ ၵုသူဝ်ႇတၢင်းလီတီႈၼႆႈ ႁႂ်ႈလႆႈၽဵင်ႇပဵင်းၵၼ် သေၵမ်းလူၺ်ႈတႃႉၼေႃႈ။ သႃႇထု သႃႇထု သႃႇထု။ ၵုသူဝ်ႇတၢင်းလီတီႈၼႆႈ ႁႂ်ႈလႆႈၽဵင်ႇပဵင်းၵၼ် သေၵမ်းလူၺ်ႈတႃႉၼေႃႈ။ သႃႇထု သႃႇထု သႃႇထု။ ဢေႃႈ တီႈၶႃႈ ႁဝ်းၶႃႈတင်းသဵင်ႈ ၽွမ်ႉၵၼ် ၸႅၵ်ႇဝႃႈၵုသူဝ်ႇ ယဝ်ႉၸေႃႇတူဝ်ႈလီငၢမ်း ယၢမ်းလဵဝ် ႁဝ်းၶႃႈ တၵႃႇၶိင်းၸၢႆးယိင်းၼၢႆးၵူႈၵေႃႉ မိူဝ်ႈဝႆႈဝၢင်းၽိတ်ႈပၢင်းသင်ႇၶႃႇ ၵႂႃႇၶိုၼ်ႈႁွတ်ႈၼိူဝ်ဝိႁၢၼ်ၵၢၼ်ၵျွင်း ႁဝ်းၶႃႈတင်းသဵင်ႈ ၵူဝ်လႆႈၶၢမ်ႈႁၢင်ႈၶၢမ်ႈငဝ်း ၽုင်းၵမ်ႇသၢင်ႈၵႃႇၼၼ်ႇတ မိူဝ်ႈၵၢပ်ႈလူႇၶူဝ်းလူႇၶူဝ်းတၢၼ်းၼၼ်ႉ ၵူဝ်ယူႇမႅၼ်ႈတီႈသုင် ၶၢမ်ႈမႅၼ်ႈႁၢင်ႈငဝ်းသြႃႇၸဝ်ႈတင်းသဵင်ႈ ၸိူဝ်းၼၼ်ႉ ၵႃႈလႆႈသင် ႁဝ်းၶႃႈ ယွၼ်းပူတ်းယွၼ်းၶႂၢင်း ယွၼ်းပူႇၸေႃႇၵၼ်ႇတေႃး လူပ်းသိၼ်လူပ်းထမ်း သိုဝ်ႈၽႂ်တၢၼ်းမၼ်း ၵူႈၸဝ်ႈၵူႈပႃး ၵူႈၶိင်းၵူႈယိင်းၵူႈၸၢႆး ၵူႈၵေႃႉၵူႈၵူၼ်း ႁူမ်ႈၶေႃၵၼ် တူၼ်ၶမ်းၸဝ်ႈၶူးဝႃးၼႆတီႈၶႃႈဢေႃႈ။ ဢေႃးၵႃႇသ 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 တူၼ်ၶမ်းၸဝ်ႈၶူးဝႃး ၼႂ်းၵမ်ႇတြႃးသၢမ်ယိူင်ႈ ၵူဝ်လႆႈပိုင်ႈၽိတ်းၵႂႃႇ ဢထမ်ႇမသၵ်းယိူင်ႈ ၶိူင်ႈၼႆႉႁႂ်ႈမူတ်းၸၢင်ႇ တုၵ်ႉၶၸၢင်ႇ ၵႂၢမ်းဝၢင်းၶုပ်းဝႆႉ ႁႂ်ႈလႆႈထူၼ်ႈသၢမ်ထႃႈ ဝၼ်ႇတၼႃႇၵႂၢမ်းယေႃး ယွၼ်းၵၼ်ႇတေႃးဝႆႈတီႈၶႃႈဢေႃႈ။ သဗ္ဗီတိယော ဝိဝจชันตุ สัพพะโรโค วินัสสะตุ มา เต ภะวัตวันตะราโย สุขี ทีฆายุโก ภะวะ อะภิวาทะนะสีลิสสะ นิจจัง วุฑฒาปะจายิโน จัตตาโร ธัมมา วัฑฒันติ อายุ วัณโณ สุขัง พะลัง သႃႇထု သႃႇထု သႃႇ